ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆၶႃႈၼေႃႈ။ ႁဝ်းၶႃႈလႆႈႁဵတ်းပၢင်ၵုမ်ၶႃႈၼေႃႈ တီႈလုမ်းႁဝ်းၶႃႈ သုမ်းႁူမ်ႈဢူၺ်းၵေႃႉတႆး တႃႇသုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈၼေႃႈ တီႈဝၢၼ်ႈၽၼႃးဝၼ်းၶႃႈၼေႃႈ မူႇ 8 ၶႃႈ ဢဵၼ်ၶီႈလဵၵ်း ၸႄႈဝဵင်းမႄႈလိမ်း ၸႄႈတွၼ်ႈၵဵင်းမႆႇၼႆၶႃႈၼေႃႈ။ ယဝ်ႉၵေႃႈမီးပီႈၼၢင်းသႅင်မိူင်းလီႁဝ်းၶႃႈၶႃႈၼေႃႈ လႆႈမႃးပၼ်တၢင်းႁူႉတၢင်းႁၼ်ႁဝ်းၶႃႈ တွၼ်ႈတႃႇတေၶိုၼ်ႈမၢႆၾၢင် ပီႈၼွင်ႉႁဝ်းၶႃႈ ၸၢဝ်းၶိူဝ်းတႆး တီႈယူႇၼႂ်းမိူင်းထႆးၼႆၶႃႈၼေႃႈ။ ဢၼ်ၸၢဝ်းၶိူဝ်းတင်းမူတ်းတင်းသဵင်ႈ ယူႇၼႂ်းမိူင်းထႆးၼႆႉၼႆ တေမီးယူႇတီႈ 60 ၸၢဝ်းၶိူဝ်းၼႆၶႃႈၼေႃႈ။ ၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢိတ်း ဝၢင်မဵဝ်းၼႆၵေႃႈ ႁဝ်းၶႃႈသမ်ႉပႆႇယၢမ်ႈယိၼ်းၸိုဝ်ႈမၼ်းၶႃႈၼေႃႈ။ ႁဝ်းၶႃႈတိုၵ်ႉႁႃမႃးယိၼ်းမိူဝ်ႈၵႆႈၼႆႉၵူၺ်းၶႃႈ ဝၢင်မဵဝ်းၶႃႈၼေႃႈ။ ဢၼ်တီႈႁဝ်းၶႃႈတေႁူႉယူႇၼႆႉတႄႉၵေႃႈ ၸၢဝ်းၶိူဝ်းတႆးၶႃႈၼေႃႈ ၸၢဝ်းၶိူဝ်းၵလဵင်ႇၶႃႈၼေႃႈ ယဝ်ႉၵေႃႈ ၸၢဝ်းၶိူဝ်းလီႇသေႃး ၸၢဝ်းၶိူဝ်းဢႃးၶႃႇ ၸိူဝ်းၼႆႉၶႃႈၼေႃႈ။ မီးလူႉၼႆၵေႃႈမီးၶႃႈၼေႃႈ ၸၢဝ်းၶိူဝ်းလူႉၼႆၵေႃႈမီး ၸၢဝ်းၶိူဝ်းၸၢဝ်းလေးၼႆၵေႃႈမီးၶႃႈၼေႃႈ။ မၼ်းၼမ်မႃးၼမ် မီးပဵၼ် 60 ၸၢဝ်းၶိူဝ်းၶႃႈၼေႃႈ။ ပိူၼ်ႈဢွၵ်ႇမႃးပၵ်းပိူင်ပၼ်ၼႆၶႃႈ တွၼ်ႈတႃႇတေႁႂ်ႈမီးပၵ်းပိူင်ၵူတ်းမၢႆၶႃႈၼေႃႈ ႁႂ်ႈပေႃးၵုမ်းၶွင်း ႁႂ်ႈပေႃးႁူမ်ႇငမ်းပၼ် ပီႈၼွင်ႉၸၢဝ်းၶိူဝ်းႁဝ်းၶႃႈ ႁႂ်ႈပေႃးလႆႈယူႇၵတ်းယဵၼ်ၶႃႈၼေႃႈ ႁႂ်ႈပေႃးလႆႈယူႇလီၵတ်းယဵၼ်ၼၼ်ႉၶႃႈၼႃႇ။ ၼႂ်းပၵ်းပိူင်ၼႆၶႃႈၼေႃႈ ပၵ်းပိူင်ၶွင်တီႈတၢင်း ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းမိူင်းထႆး ပိူၼ်ႈမၵ်းမၼ်ႈပၼ်ႁဝ်းၶႃႈၼႆၶႃႈၼေႃႈ။ ပိူၼ်ႈဢဝ်ၶဝ်ႈၼႂ်းသၽႃးႁႂ်ႈလႆႈမၵ်းမၼ်ႈမႃးၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၸုမ်းၸိူဝ်းၼႆႉၼႆ ဢမ်ႇၸႂ်ႈဝႃႈၸုမ်းထိူၼ်ႇထိူၼ်ႇၶႃႈၼေႃႈ ၸုမ်းဢမ်ႇၶဝ်ႈပဵၼ်တၢင်းၵၢၼ်ၼႆၶႃႈၼေႃႈ။ ပဵၼ်ၸုမ်းဢၼ်တၢင်းသၽႃးပိူၼ်ႈမၵ်းမၼ်ႈမႃးယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်ပီႈၼွင်ႉတႆးႁဝ်းၶႃႈလႆႈမႃးၶိုၼ်ႈထပဵၼ်းၼႆတႄႉၵေႃႈ တူၵ်းလိုၼ်းပိူၼ်ႈၵူႈမူႇၵူႈၸုမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉတႆးႁဝ်းၶႃႈၼႆႉ ဝူၼ်ႉၼမ်ၼႃႇၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ တၢင်းၵူဝ် တၢင်းႁႄ တၢင်းဝူၼ်ႉၼမ်ၶႃႈၼေႃႈ။ ၵူဝ်ပိူၼ်ႈလွၵ်ႇ ၵူဝ်ပိူၼ်ႈလႅၼ် ၵူဝ်မၼ်းပဵၼ်ဢၼ်ၼၼ်ႉ ၵူဝ်မၼ်းပဵၼ်ဢၼ်ၼႆႉၼႆၶႃႈၼေႃႈ။ ပီႈၼွင်ႉတႆးႁဝ်း ၵမ်ႈၼမ်ၼမ်ၵေႃႈ ယၢမ်ႈၺႃးလွၵ်ႇၺႃးလႅၼ်မႃးၼမ်ၼႃႇယဝ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ပီႈၼွင်ႉတႆးႁဝ်းၶႃႈ ဢမ်ႇပေႃးၶႂ်ႈယုမ်ႇၽႂ်လႆႈငၢႆႈငၢႆႈယဝ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၢင်ၵေႃႉမၢင်ၵူၼ်းၼႆႉ ႁဝ်းၶႃႈၵေႃႈ ၸူဝ်ႈၶဝ်မႃးထွမ်ႇမႃးယိၼ်း မိူဝ်ႈၸဝ်ႉၸဝ်ႉတႄႉၵေႃႈဝႃႈ ႁဝ်းတေၵႂႃႇထွမ်ႇၵႂႃႇယိၼ်းယူႇၼႆၼေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး သမ်ႉပိၼ်ႇၸႂ်ပႅတ်ႈၶႃႈၼေႃႈ။ ဢၼ်ပဵၼ်ဝတ်းႁဝ်းၸိူဝ်းၼႆႉၵေႃႈ ယွၼ်ႉၵႂႃႇယဝ်ႉဝႃႈ ၵူဝ်မၼ်းၵႂႃႇၶွင်ႉၶမ်ၵၼ်တင်း ဢၼ်ၼၼ်ႉဢၼ်ၼႆႉၼႆၼေႃႈ ၵေႃႈဢမ်ႇႁတ်းမႃးၶႃႈၼေႃႈ။ ယဝ်ႉၵေႃႈ ၶႃႈတေမႃးဢၢၼ်ႇၼႄ ပၵ်းပိူင်ပိူၼ်ႈၶႃႈၼေႃႈ။ พระราชบัญญัติ ၼႆၶႃႈၼေႃႈ คุ้มครองและส่งเสริมวิถีชีวิตกลุ่มชาติพันธุ์ ၼႆၶႃႈၼေႃႈ။ ဢၼ်ၼႆႉပၵ်းပိူင် ဢၼ်တၢင်းလူင်ပွင်ၸိုင်ႈမိူင်းထႆးပိူၼ်ႈဢွၵ်ႇမႃးပၼ်ယဝ်ႉၶႃႈၼေႃႈ။ တွၼ်ႈတႃႇတေႁူမ်ႇငမ်းပၼ် ပီႈၼွင်ႉၸၢဝ်းၶိူဝ်းၼႆၶႃႈၼေႃႈ ဢၼ်ယူႇၼႂ်းမိူင်းထႆးၶႃႈၼေႃႈ။ พระบาทสมเด็จพระปรเมศวรธรรมาธิบดี รามาธิบดี ศรีสิรินทรมหาวชิราลงกรณ พระวชิรเกล้าเจ้าอยู่หัว ၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ပႃးထူၼ်ႈ 10 ၼႆၶႃႈၼေႃႈ ပိူၼ်ႈၵေႃႈ မၵ်းမၼ်ႈမႃးပဵၼ်တၢင်းၵၢၼ်ၶႃႈ မိူဝ်ႈဝၼ်းထီႉ 10 ၶႃႈၼေႃႈ။ ပဵၼ်ပီထီႉ 10 ၶႃႈ မိူဝ်ႈဝၼ်းထီႉ 18 ၶႃႈၼေႃႈ လိူၼ်ၵၼ်ယႃးယူၼ်း 2568 ၼႆၶႃႈၼေႃႈ။ ဢၼ်ၼႆႉ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းမိူင်းထႆး ပိူၼ်ႈၵေႃႈ မၵ်းမၼ်ႈမႃးပၼ်ယဝ်ႉၼႆၶႃႈၼေႃႈ။ မၼ်းၼမ်ၼႃႇၶႃႈၼေႃႈ မီးပဵၼ်လၢႆလၢႆၼႃႈၶႃႈၼေႃႈ။ ပဵၼ်ၽၢႆႇထႆး ပေႃးမႃးဢၢၼ်ႇၼႄၵၼ်ၼႆၵေႃႈ မၼ်းတေမေႃယဝ်ႉမေႃတူဝ်ႈလႆႈသေပွၵ်ႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၼင်ႇႁိုဝ် ထပဵၼ်း ဢၼ်ဝႃႈၼႆႉ မၼ်းပွင်ႇဝႃႈ ၶိုၼ်ႈထပဵၼ်းၼၼ်ႉၶႃႈၼေႃႈ။ ၶိုၼ်ႈထပဵၼ်းၵေႃႈ ၶိုၼ်ႈမၢႆၾၢင်ၶႃႈၼေႃႈ။ พ.ร.บ. ၼႆႉၵေႃႈ ပွင်ႇဝႃႈ ၵုမ်းၶွင်းၶႃႈၼေႃႈ။ พ.ร.บ. ၵုမ်းၶွင်း မိူၼ်ၸိူင်ႉၼင်ႇ พ.ร.บ. လူတ်ႉၶိူင်ႈဝႃႈ လူတ်ႉယူၼ်းဝႃႈၼႆ ႁဝ်းၵႂႃႇတေႃႇၽႃႇသီႇၼႆၶႃႈၼေႃႈ။ မၼ်းတေၵုမ်းၶွင်းပၼ်ႁဝ်း ၵုမ်းၶွင်းၵူၼ်းၶႃႈၼႃႇ။ မိူၼ်ၸိူင်ႉၼင်ႇ လူတ်ႉၶိူင်ႈၼႆႉ 35,000 ၼႆၶႃႈၼေႃႈ။ လူတ်ႉယူၼ်းၼႆႉၵေႃႈ ၵႃႈႁိုဝ်ဢမ်ႇႁူႉၶႃႈၼႃႇ။ ၼႂ်းၵူတ်းမၢႆ พ.ร.บ. မၼ်းၵေႃႈမီးယူႇ။ သူမ်မုတ်ႉဝႃႈ လူတ်ႉပိူၼ်ႈမႃးၽႃႇႁဝ်းၶႃႈၼေႃႈ ႁဝ်းလႆႈသုၼ်သေဢဝယဝၵႂႃႇ သုၼ်သေဢင်ႇၵႃႇလၵ်ႉၶၼႃႇ ၼႂ်းတူဝ်ႁဝ်းၼႆႉၶႃႈၼေႃႈ။ ႁူၶၢတ်ႇၵႂႃႇ ၶူႈလင်ဝၢင်ႈၵႂႃႇ ၶႅၼ်ပုတ်းၵႂႃႇ ၸိူဝ်းၼႆႉၶႃႈၼေႃႈ။ သေမဵဝ်းမဵဝ်းၼႆႉ ဢမ်ႇၼၼ်ၵေႃႈ ႁဝ်းတၢႆၵႂႃႇၼႆ พ.ร.บ. ၼႆႉ ပိူၼ်ႈၵုမ်းၶွင်းႁဝ်း တေၸၢႆႇပၼ်ႁဝ်းၶႃႈ 35,000 ၼႆၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈ พ.ร.บ. ၵုမ်းၶွင်းၼႃႇ။ ပေႃးပဵၼ်လူတ်ႉယူၼ်းၵေႃႈ တေၼမ်လိူဝ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ พ.ร.บ. ဢၼ်ၼႆႉ ၵုမ်းၶွင်းၸႃႇတိၽၼ်း ဢၼ်ၼႆႉၵေႃႈ မၼ်းပွင်ႇဝႃႈ ပၵ်းပိူင်ဢၼ်ၼႆႉ တေႁူမ်ႇငမ်းပၼ် ပီႈၼွင်ႉၸၢဝ်းၶိူဝ်းႁဝ်း ဢၼ်ယူႇၼႂ်းမိူင်းထႆးၶႃႈၼေႃႈ ၵူႈၸၢဝ်းၶိူဝ်းၶႃႈၼေႃႈ။ ၵႃႈၵွၼ်ႇပူၼ်ႉမႃးၶႃႈၼေႃႈ ၵႃႈၵွၼ်ႇပူၼ်ႉမႃးၼႆႉ ပဵၼ် 50-70 ပီၼႆႉ ပႆႇမီးပၵ်းပိူင်ဢၼ်လႂ် မႃးႁူမ်ႇငမ်းပၼ်ၸၢဝ်းၶိူဝ်းႁဝ်းၶႃႈတႄႉတႄႉၼၼ်ႉၶႃႈၼေႃႈ။ တွၼ်ႈတႃႇတေၵႂႃႇႁဵတ်းဝတ်းႁဵတ်းဝႂ်ႁဝ်းၸိူဝ်းၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈ မၼ်းၵေႃႈႁဵတ်းယၢပ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်ၸၢဝ်းၶိူဝ်း ပီႈၼွင်ႉဢီႇၵေႃႇလီႇသိူဝ်ႇ မူႇသိူဝ်ႇၶဝ်ၸိူဝ်းၼႆႉတႄႉၵေႃႈ ပိူၼ်ႈၵေႃႈႁဵတ်းၵၼ်ၼမ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မီးဝတ်းႁူဝ်ပႅတ်ႇၶႃႈၼေႃႈ၊ ဝတ်းႁူဝ်ပႅတ်ႇ ถิ่นที่อยู่ถาวร ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ၊ မၢတ်ႉတြႃႇ 17 ၼၼ်ႉၶႃႈၼႃႇ။ ပိူၼ်ႈၵေႃႈပဵၼ်ဝတ်း သၼ်သၢတ်ႈထႆး ประชาชนไทย ၼႆၼႃႇ ဝႃႈၼမ်ဢေႃႈၶႃႈၼေႃႈ။ ၵိုတ်းၵူၼ်းတႆးႁဝ်းၵူၺ်း ဢၼ်ဢမ်ႇပႆႇလႆႈႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ႁဝ်းဢမ်ႇၽွမ်ႉသဵင်ၽဵင်ႇပၢၵ်ႇၵၼ်ၼၼ်ႉၶႃႈၼေႃႈ။ ပိူၼ်ႈလႆႈပိူၼ်ႈၽွမ်ႉသဵင်ၽဵင်ႇပၢၵ်ႇၵၼ် မၢင်ၸိူဝ်းမၢင်မဵဝ်း မိူၼ်ၸိူင်ႉၼင်ႇ ၽိင်ႈငီႈၽိင်ႈထုင်း လိၵ်ႈလၢႆးပၢႆးပေႇၸိူဝ်းၼႆႉ ပိူၼ်ႈၸမ်မီးၵုမ်ႇထူၼ်ႈပဵင်းႁဝ်းၶႃႈၼေႃႈ။ ၵူၺ်းၵႃႈ ပိူၼ်ႈမီးတၢင်းၶတ်းၸႂ် မီးတၢင်းၽွမ်ႉၽဵင်ႇၵၼ်ၼႆလႄႈ ပိူၼ်ႈပေႃးၽၢၼ်ႇၵႂႃႇယဝ်ႉ။ ႁဝ်းၼႆႉ ႁဝ်းၶူပ်းထူၼ်ႈၵူႈမဵဝ်းၼႆၶႃႈၼေႃႈ။ ပီႈၼၢင်းသႅင်မိူင်းလီႁဝ်းၶႃႈ မႃးသပ်းလႅင်းပၼ်ႁဝ်းၶႃႈၶႃႈၼေႃႈ။ ၵူၺ်းၵႃႈ ႁဵတ်းသင်လႄႈ ႁဝ်းတူၵ်းလႃႈတူၵ်းလိုၼ်းပိူၼ်ႈယူႇၼႆ ယွၼ်ႉပိူဝ်ႈဝႃႈ ပီႈၼွင်ႉတႆးႁဝ်းၼႆႉ ဝူၼ်ႉၼမ်ၼႃႇ ယဝ်ႉၵေႃႈ ၵူဝ်ပိူၼ်ႈလွၵ်ႇလႅၼ်ႁဝ်း ၵူဝ်ပိူၼ်ႈဢၼ်ၼၼ်ႉဢၼ်ၼႆႉၼႆ ၸိူဝ်းၼႆႉၶႃႈၼေႃႈ။ ၼႆႉတႄႉၵေႃႈ ပိူၼ်ႈၵေႃႈဢမ်ႇလွၵ်ႇလႅၼ် ပိူၼ်ႈၵေႃႈႁဵတ်းမႃးပဵၼ်တၢင်းၵၢၼ်ၶႃႈၼေႃႈ ပဵၼ်တၢင်းၵၢၼ် ပိူၼ်ႈဢဝ်ၶဝ်ႈတီႈၼႂ်းသၽႃးၶႃႈၼေႃႈ။ ၼိုင်ႈၸၢဝ်းၶိူဝ်းၼႆႉ ႁႂ်ႈမီးတူဝ်တႅၼ်းတႃႇႁႃႈၵေႃႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းတႆးႁဝ်းၶႃႈၵေႃႈ ႁႃႈၵေႃႉ ၼႂ်းႁႃႈၵေႃႉၼႆႉၼႆ ယႃႇႁႂ်ႈပဵၼ်ၵူၼ်းထဝ်ႈလၢႆလၢႆ ယဝ်ႉၵေႃႈ ယႃႇႁႂ်ႈပဵၼ်ၵူၼ်းၼုမ်ႇလၢႆလၢႆၶႃႈၼေႃႈ၊ ယႃႇႁႂ်ႈပဵၼ်မႄႈယိင်းလၢႆလၢႆ ယႃႇႁႂ်ႈပဵၼ်ၵူၼ်းၸၢႆးလၢႆလၢႆၼႆၶႃႈၼေႃႈ။ ယဝ်ႉၵေႃႈ ယႃႇႁႂ်ႈပဵၼ်ၵူၼ်းၵဵင်းမႂ်ႇလၢႆလၢႆ ယႃႇႁႂ်ႈပဵၼ်ၵူၼ်းၵဵင်းႁၢႆး မႄႈႁွင်ႈသွၼ်လၢႆလၢႆ ႁႂ်ႈမၼ်းလေႃးလႄးလေႃးလီးၵၼ်ၵႂႃႇ တီႈဢိတ်းတီႈဢွတ်းၶႃႈၼေႃႈ။ ၼႂ်းႁႃႈၵေႃႉၼႆႉ မိူၼ်ၸိူင်ႉၼင်ႇ မႄႈႁွင်ႈသွၼ်ၵေႃႉၼိုင်ႈ ၵဵင်းမႂ်ႇၵေႃႉၼိုင်ႈ ၵဵင်းႁၢႆးၵေႃႉၼိုင်ႈ ယဝ်ႉၵေႃႈ သင်ႇဝတ်ႉတႃႇၵေႃႉၼိုင်ႈ ၵုင်းထဵပ်ႈၵေႃႉၼိုင်ႈၼႆႉ ပီႈၼွင်ႉတႆးႁဝ်း ဢၼ်ၼမ်ၼမ်ၼႆႉ မီးယူႇတီႈႁႃႈၸင်ႇဝတ်ႉဢႃႈ။ တေမီးၸင်ႇဝတ်ႉၵဵင်းမႂ်ႇ ၵဵင်းႁၢႆး မႄႈႁွင်ႈသွၼ် ၸင်ႇဝတ်ႉတၢၵ်ႇ လႄႈ ၵုင်းထဵပ်ႈၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈမီး ဢၼ်တီႈတေပဵၼ်မူႇဝၢၼ်ႈ ပဵၼ်လၵ်းပဵၼ်လႅမ်ႇတႄႉတႄႉတႄႉၵေႃႈ တေမီးယူႇတီႈမႄႈႁွင်ႈသွၼ် လႄႈ တၢင်းၵဵင်းမႂ်ႇၶႃႈၼေႃႈ တၢင်းၵဵင်းႁၢႆးၶႃႈၼေႃႈ။ ဢၼ်ၼႆႉပဵၼ်ပီႈၼွင်ႉတႆးႁဝ်းၶႃႈ မႃးယူႇဝႆႉႁိုင်ၼႃႇ ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇႁဝ်းၶႃႈပုၼ်ႉ ၵေႃႈမီးၼမ်ၶႃႈၼေႃႈ။ ယဝ်ႉၵေႃႈ ဢၼ်တီႈလုၵ်ႉမိူင်းႁဝ်းမႃးထႅင်ႈ မိူဝ်ႈပူၼ်ႉမႃး 20 30 ပီ 40 ပီ ၵေႃႈမီးၼမ်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ပိူၼ်ႈၶႂ်ႈၶိုၼ်ႈထပဵၼ်းမၵ်းမၼ်ႈပၼ် ႁဝ်းၶႃႈပဵၼ်ပီႈၼွင်ႉၸူၼ်ၽဝ်ႇပိုၼ်ႉမိူင်းၼၼ်ႉၶႃႈၼေႃႈ။ ပိူၼ်ႈတေမီးၵူတ်းမၢႆမႃးႁူမ်ႇငမ်းပၼ်ႁဝ်း ၵုမ်းၶွင်းပၼ်ႁဝ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆ ပီႈၼွင်ႉတႆးႁဝ်းၼႆႉၼႆ မၼ်းယၢပ်ႇလၢႆၸိူဝ်ႉလၢႆလွင်ႈလၢႆပိူင်ၶႃႈၼေႃႈ။ ယၢပ်ႇလၢႆၸိူဝ်ႉလၢႆလွင်ႈလၢႆပိူင်။ ႁဝ်းၶႃႈမီးဝတ်းပိုၼ်ႉတီႈသုင် ႁူဝ်ႁူၵ်း ႁူဝ်ၸဵတ်း ႁူဝ်ပႅတ်ႇယဝ်ႉၼႆၵေႃႈ ဢၼ်ပဵၼ်ဝတ်းႁူဝ်ပႅတ်ႇၼႆႉ ဢၼ်တီႈႁဝ်းဢမ်ႇႁဵတ်းလႆႈၼႆႉ မီးသွင်မဵဝ်းၵူၺ်းၼႆၶႃႈၼေႃႈ။ တီႈလိူဝ်ၼႆႉ ႁဵတ်းလႆႈမူတ်းၼႆၶႃႈ။ ပီႈၼွင်ႉသႅင်မိူင်းလီ ဢဝ်မႃးၶႆႈၼႄႁဝ်းတႄႉၶႃႈၼႃႇ။ ၼိုင်ႈ သိုဝ်ႉတီႈလိၼ်ဢမ်ႇလႆႈၼႆၶႃႈၼေႃႈ။ သွင် ၵၢၼ်လိူၵ်ႈတင်ႈဢမ်ႇလႆႈၼႆၶႃႈ။ ၼႂ်းသွင်မဵဝ်းၼႆႉ ဢမ်ႇမီးသုၼ်ႇတႃႇတေႁဵတ်းၼႆ တီႈလိူဝ်တႄႉ ႁဵတ်းလႆႈမူတ်းၼႆၶႃႈၼေႃႈ။ ဢၼ်ပီႈၼွင်ႉမီးถิ่นที่อยู่ถาวรၶႃႈၼေႃႈ။ ၵူၺ်းၵႃႈ လုၵ်ႉတီႈถิ่นที่อยู่ถาวรၼႆႉ ၼင်ႇႁိုဝ်မၼ်းပေႃးတေလႆႈဝတ်းပရႃႉၸႃႇၸူၼ်းၼႆ ဢၼ်ၼႆႉႁဝ်းၶႃႈၵေႃႈ ထုၵ်ႇလီလႆႈဢွၼ်ၵၼ် ၸွႆႈၵၼ် ထႅမ်ၵၼ် ၽၵ်းလၼ်ႇၵူတ်းမၢႆ ဢၼ်ပိူၼ်ႈဝႃႈၼၼ်ႉၶႃႈၼေႃႈ ႁႂ်ႈမၼ်းပေႃးပေႃႇပဵၼ်မႃးၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈၼႃႈတီႈဝၢၼ်ႈမိူင်းၶဝ် ပိူၼ်ႈၸႂ်ႉၸၢဝ်းၶိူဝ်းတႆးႁဝ်း ပေႃးၸၢဝ်းၶိူဝ်းတႆးႁဝ်း ဢမ်ႇဢွၼ်ၵၼ်တူင်ႉတိုၼ်ႇႁဵတ်းသင် ပေႃးၼႆ ပိူၼ်ႈၵေႃႈ ဝႆႉပွႆႇပႃႇလႃႉလိူၺ်းၼၼ်ႉ ပိူၼ်ႈၵေႃႈ မိူၼ်ၸိူင်ႉၼင်ႇ ဢမ်ႇပေႃးသူၼ်ၸႂ် ဢမ်ႇပေႃးႁူႉပေႃးႁၼ်ၼႃႇ။ မၼ်းမိူၼ်ၸိူင်ႉၼင်ႇလုၵ်ႈဢွၼ်ႇၶႃႈၼေႃႈ။ လုၵ်ႈဢွၼ်ႇၼႆႉ ပေႃးဝႃႈမၼ်းဢမ်ႇႁွင်ႉဢမ်ႇႁႆႈသင်ၼႆ ႁဝ်းဢမ်ႇလဵင်ႉၼူမ်းမၼ်း ၸႂ်ႈၶႃႈၼႄႇ။ လုၵ်ႈဢွၼ်ႇႁဝ်းၼႃႇ ပွႆႇမၼ်းလဵၼ်ႈ ပွႆႇမၼ်းၼွၼ်း ၸွမ်းၸိူင်ႉၼႆ ႁဝ်းမီးလုၵ်ႈဢွၼ်ႇလႅင်လဵၵ်ႉၼႆႉၶႃႈၼႃႇ။ ပေႃးဝႃႈမၼ်းဢဝ်ယူႇယဵၼ်ယဵၼ်ႁႂ်ႈၼႆ ႁဝ်းၵေႃႈဢမ်ႇလဵင်ႉၶဝ်ႈ ဢမ်ႇလဵင်ႉၼမ်ႉ ဢမ်ႇလဵင်ႉၼူမ်းမၼ်း။ ၵမ်းပေႃးမၼ်းႁႆႈမႃး ဢေႃႈဢေႃႈဢေႈဢေႈ ငႃႈငႃႈမႃးၼႆ လွၼ်ႉၼႆႉမၼ်းႁႅင်ႈၼႆမႃး မၼ်းႁႆႈ မၼ်းတွင်ႉမႆႈၼမ်ႉႁႃႉ တွင်ႉမႆႈၼူမ်းႁႃႉ ၶႂ်ႈၵိၼ်ၶဝ်ႈႁႃႉၼႆ ၸင်ႇၵွႆႈဢဝ်ၶဝ်ႈၼမ်ႉၼူမ်းမႃးပွၼ်ႈပၼ်မၼ်းၼၼ်ႉၶႃႈၼႃႇ။ ၼႆၵေႃႈ မၼ်းၵေႃႈမိူၼ်ၼၼ်ၶႃႈ ပီႈၼွင်ႉၶဝ်။ သင်ၸိူဝ်ႉဝႃႈ ပီႈၼွင်ႉတႆးႁဝ်းၵေႃႉလႂ်ၵေႃႈ ႁၵ်ႉတူဝ်ၵူဝ်တၢႆ ယူႇယဵၼ်ယဵၼ် ဢမ်ႇၸွႆႈၵၼ်ထႅမ်ၵၼ် ၵမ်ႈၼမ်ၼမ် ပီႈၼွင်ႉတႆးႁဝ်းၶႃႈၼႆႉ မၼ်းၶႂ်ႈမိူၼ်ဝူဝ်းဢႃႉၼႃႇ မိူၼ်ဝူဝ်း။ ဝူဝ်းၼႆႉ မိူၼ်ႁိုဝ်ၼႆ ဝူဝ်းပဵၼ်ၽူၼ်ၼႆၶႃႈၼႃႇ။ ႁဝ်းၶႃႈလႆႈႁၼ်ၼႂ်းသူၼ်သတ်းဢႃႇၾရိၵ ဢၼ်တီႈၼႂ်းထီႇဝီႇၶႃႈၼေႃႈ ၼႂ်းၼင် ၼႂ်းထီႇဝီႇ ၼႂ်းယူႇထုပ်ႉ ၸိူဝ်းၼႆႉ ဝူဝ်းၼႆႉၼမ်ၼႃႇ ၵႂၢင်ၽၢၼ်းႁဝ်းၸိူဝ်းၼႆႉၶႃႈၼႃႇ ၵႂႃႇၵိၼ်ယိူဝ်ႈၼႂ်းထုင်ႉသဝၼ်ႇၼႃႇၼၼ်ႉၶႃႈၼႃႇ။ ယဝ်ႉၵေႃႈမီးသိူဝ်ၼႆႉ မႃးမူပ်ႇမႃးၵၢၼ်းႁႂ်ႈပႂ်ႉၵႂႃႇၵၢပ်ႈဝူဝ်းၶႃႈၼေႃႈ။ ပႂ်ႉၶျွင်းတူၺ်းဝူဝ်း ၵမ်းၼႆႉႁၼ်ဢဝ် ယဝ်ႉၵေႃႈ သိူဝ်ၼႆႉလႅၼ်ႈၵႂႃႇၶူပ်းဝူဝ်းၶႃႈၼေႃႈ။ ဢၼ်ၼၼ်ႉၵေႃႈၶူပ်းၵႂၢႆး ၵမ်းၼႆႉ ပေႃးၵႂႃႇၶူပ်းယဝ်ႉၼႆၵေႃႈ ဢၼ်တီႈလိူဝ်ၸိူဝ်းၼႆႉ လႅၼ်ႈပၢႆႈမူတ်းၶႃႈၼေႃႈ။ ဢၼ်တူဝ် ဢၼ်ထုၵ်ႇၶူပ်းၼၼ်ႉတႄႉ တဵၼ်ႈတွၵ်ႇတွၵ်ႇ ပေႃးမၼ်းတဵၼ်ႈလွတ်ႈၵေႃႈလွတ်ႈ ဢမ်ႇလွတ်ႈၵေႃႈတၢႆယၢင်ႇလဵဝ် ၵမ်ႈၼမ်ၼမ် မၼ်းဢမ်ႇလွတ်ႈတၢႆၶႃႈၼေႃႈ။ ပေႃးတၢႆၵႂႃႇယဝ်ႉၼႆ သိူဝ်ၵေႃႈၵိၼ်ႁေ ဝူဝ်းၸိူဝ်းၼၼ်ႉၵေႃႈ ၵႂႃႇယူႇတီႈၵႆၵႆ မုင်ႈတူၺ်းၼႆ ဢမ်ႇမႃးမေႃၸွႆးၵၼ်ၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ၸွႆးၵၼ် ပေႃးဝႃႈၼႆၸိုင် ဝူဝ်းၼႆႉ မီးပဵၼ်ပၢၵ်ႇပဵၼ်ႁဵင်ဢႃႈ သိူဝ်ၼႆႉ မီးတူဝ်သွင်တူဝ် ဢွၼ်ၵၼ်လမ်းပတ်းလမ်းတေႃး ပေႃးၼႆၸိုင် မၼ်းတၢၼ်ႇၼိုင်ႈ ၶူပ်းတူဝ်လႂ် မိူဝ်းတူဝ်လႂ် ယူႇယူႇ ဝူဝ်း သိူဝ်တူဝ်ၼႆႉၵေႃႈ မၼ်းတေႁႅင်းဢူၼ်ႈ လီဢမ်ႇလီၼႆ ဝူဝ်းၸၢင်ႈတေႃးတၢႆလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ မၼ်းတေလႅၼ်ႈပၢႆႈၵႂႃႇၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ မၼ်းတိုၵ်ႉၶွင်ႉၶမ်တင်းဝတ်ႉႁဝ်းဝႃႈ ဢၼ်ၼၼ်ႉဝႃႈ ဢၼ်ၼၼ်ႉဝႃႈ ၼႆၶႃႈၼေႃႈ။ မၼ်းႁဝ်း ပိူၼ်ႈၵေႃႈဢမ်ႇၸႂ်ႈဝႃႈ ဝၢင်းၶၢပ်ႈႁဝ်း ႁႂ်ႈႁဝ်းၵႂႃႇလူင်းၵႂႃႇသဵၼ်း ၸိူင်ႉၼႆၸိူင်ႉၼႆၶႃႈၼႃႇ။ မႃးထွမ်ႇတူၺ်းၵွၼ်ႇ ဢၼ်လႂ်ထုၵ်ႇလီဢဝ်ၵေႃႈဢဝ် ဢၼ်လႂ်မဝ်ၵေႃႈလူဝ်ႇပႅတ်ႈၵေႃႈလူဝ်ႇပႅတ်ႈၼႆ ပိူၼ်ႈဢမ်ႇဢဝ်ၵွင်ႉၸီႉၵွင်ႉၸမ်ႈၵေႃႉႁူဝ်ႁဝ်း သဵၼ်းလႆႈ မႂ်းဢမ်ႇသဵၼ်းလႆႈ ဢမ်ႇလူင်းလႆႈ တေလႆႈႁဵတ်းၼႆႁဵတ်းၼႆၼႆ ပိူၼ်ႈၵေႃႈဢမ်ႇဝႃႈၶႃႈၼေႃႈ။ ပိူၼ်ႈမႃးသပ်းလႅင်းၼႄၵၼ် ဢထိပၢႆးၼႄၵၼ် မဵဝ်းၼႆႉထုၵ်ႇလီ ၸွင်ႇထုၵ်ႇလီႁဵတ်းႁႃႉ ထုၵ်ႇလီႁဵတ်းႁႃႉ ၼႆၸိူဝ်းၼၼ်ႉၼႃႇ။ ပေႃးဝႃႈမၼ်းထုၵ်ႇလီႁဵတ်း ႁဝ်းၵေႃႈယုၵ်ႉမိုဝ်း သၼပ်ႉသၼုၼ်ပၼ်ပိူၼ်ႈ၊ ပေႃးဝႃႈမၼ်းထုၵ်ႇလီႁဵတ်းၼႆၵေႃႈ ႁဝ်းလူဝ်ႇလႆႈၶတ်းၶၢၼ်ႉပိူၼ်ႈၵမ်းလဵဝ် ၼႂ်းပၢင်ၵုမ်ၼၼ်ႉၼႃႇ။ မၼ်းဢမ်ႇလီႁဵတ်းႁႃႉ ဢၼ်ၼႆႉႁဝ်းဢမ်ႇႁၼ်ထိုင်ၸွမ်းၼႆၵေႃႈ ႁဝ်းလူဝ်ႇလႆႈလၢတ်ႈႁႂ်ႈမၼ်းတႅၵ်ႇလႅင်းၵၼ်ၶႃႈၼႃႇ ပီႈၼွင်ႉၶဝ်။ မၼ်းပဵၼ်ၸိူင်ႉၼႆ ပိူၼ်ႈႁဵတ်းၵၢၼ်ၼႆႉ ပိူၼ်ႈႁဵတ်းပၼ်တွၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ ပိူၼ်ႈ ပေႃးဝႃႈလီၼႆၵေႃႈ မၼ်းလီၵႂႃႇတင်းမူတ်းတင်းသဵင်ႈၼၼ်ႉၶႃႈၼႃႇ ပီႈၼွင်ႉ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉ ယႃႇပေလိုမ်းၵႂႃႇတီႈဝတ်ႉၵူႇတဝ်ႈၶႃႈ မိူဝ်ႈၽုၵ်ႈၶႃႈၼေႃႈ။ ၶၢဝ်းယၢမ်း 9 မူင်း တေႃႇထိုင် 12 မူင်းၵၢင်ဝၼ်း ပိူၼ်ႈတေလဵင်ႉၶဝ်ႈၼိုင်ႈတႃႇၼႆၶႃႈၼေႃႈ။ ပီႈၼၢင်းသႅင်မိူင်းလီႁဝ်းၶႃႈ ပိူၼ်ႈတေၵႂႃႇသပ်းလႅင်းၼႄလွင်ႈတႃႇတေၶိုၼ်ႈသဵၼ်ႈမၢႆၽၢင် ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈ ၼႂ်းမိူင်းထႆးၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။